ၵမ်းၼႆႉ ၶႃႈတေမႃးလၢတ်ႈသပ်းလႅင်းၼႄၶႃႈၼေႃႈ ဝႃႈ ပေႃးဝၼ်းထီႉ 13 မႃးၼၼ်ႉ တေႁဵတ်းႁိုဝ်သူင်ႇၼႆၶႃႈဝႃႈ။ ပေႃးဝႃႈလႆႈပပ်ႉၶႃႈၼႃႇ ပေႃးၸူၵ်းလႆႈလႄႈ ဢမ်ႇၸႂ်ႈၵူၼ်းယူႇတီႈမႁႃႇၸုလႃးၼႆႉ တေမီးၶႃႈၼႃႇ ၼႆ ၸဝ်ႈပိၺ်ႇၺႃႇၼၼ်ႇတႃႇ မွၼ်းၶိူဝ်းၶႃႈ တေမႃးသူင်ႇပပ်ႉ တေသူင်ႇမႃးတီႈလႂ်ၶႃႈၼႃႇ။ သမုတ်ႉပရႃႇၵၢၼ် သမုတ်ႉပရႃႇၵၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သူင်ႇလႆႈမိူၼ်ၵၼ်ၶႃႈ။ တီႈပိၵ်ႉပႅတ်ႈတီႈၼႆႈၶႃႈၼေႃႈ မႃးသူင်ႇတီႈၼႆႈ။ ဢဝ် မီးဝႃႈ။ ဢေႃႈ ဢူဝ်ႇၶေႇ မီးႁၼ်တဝ်ႈၼႆႉ တီႈၼႆႈၶႃႈၼေႃႈ ၶွင်တီႈၼႆႈၶႃႈၼေႃႈ တီႈႁဝ်းတေမႃးသူင်ႇ ပႃးဝၼ်းသူင်ႇ EMS ၼႆႉၶႃႈၼေႃႈ။ ပေႃးဝႃႈလႆႈၸူၵ်းလႆႈဝၼ်းထီႉ 13 ၼၼ်ႉၶႃႈၼေႃႈ ပေႃးယူႇတီႈၼႆႈ ပေႃးဢမ်ႇၸႂ်ႈၵူၼ်းတီႈမႁႃႇၸုလႃးၼႆႉ ၵေႃႈတေမႃးသူင်ႇဝၼ်းတီႈၼႆႈ သေတီႈတီႈၵေႃႈ မိူင်း ပေႃးမိူင်းတႆးၼႆႉ လၢတ်ႈဝႆႉၼႂ်းၶလိပ်ႉဢေႃႈၶႃႈၼႃႈ တေဢမ်ႇသူင်ႇပၼ် ၵူၺ်းၵႃႈ သူင်ႇမႃးၸွမ်းပိူၼ်ႈၵေႃႉၼၼ်ႉၵေႃႉၼႆႉလႄႈ သူင်ႇၵႂႃႇတီႈၼႂ်းမိူင်းထႆးၼႆႉလႄႈ တေသူင်ႇလႄႈ ၵေႃႈမိူင်းတႆးၼႆႉ တေသူင်ႇၶႃႈၼႃႈ တူၺ်းၶလိပ်ႉၸူပ်းၸူပ်းၶႃႈၼႃႈ လၢတ်ႈဝႆႉၼႃႈ တီႈသိပ်းၼၼ်ႉ မိူၼ်ဝႆႉၶႃႈယဝ်ႉ။ ပႆႇမႃး ပၼ်ႇၼင်ႈပႆၵေႃႈမိူၼ်ၵၼ် ၼင်ႈပႆၼႆႁဝ်း။ A few moments later. ၶႃႈ ဝၢႆးသေႁဝ်းပႆၵမ်ႈမိူဝ်ႈ ၶႃႈ ဝၢႆးသေႁဝ်းပႆ ႁဝ်းလႆႈပႆႁိုင်ဢိတ်းၶႃႈၼေႃႈ။ ၵူၼ်းသူင်ႇၵေႃႈႁဵၼ်းလိၵ်ႈမႃးၶႃႈ။ ၼႆႉ ၵမ်းၼႆႉမႃးၶႃႈၼႃႈ ၵေႃႈတေသူင်ႇတီႈၼႆႈၶႃႈၼႃႈ။ ပိူၼ်ႈတေပၼ်ၵွင်ႇမႃး ၵေႃႈႁဝ်းဢဝ်သႂ်ႇ ႁႃႉ ၽၢတ်ႉသတုၵေႃႈ ဢၼ်ၶူဝ်းႁဝ်းတေသူင်ႇၼၼ်ႉၼႃႇ။ อะไรนะจ๊ะ ส่งเป็นพัสดุใช่ไหม ใช่จ้ะ อันนี้กี่วันถึงครับ พัสดุประมาณ 7 วันนะ อ๋อ 7 วันนะ นะ ประมาณ 7 วันถึงครับนะ แล้วค่าส่งยังไงครับเนี่ย อันนี้มันโลละ 30 อะ นี่มัน 2 โล เกือบ 2 โลครึ่ง แต่ไปรษณีย์อะเขาปัดเป็น 3 โลนะ อ๋อ พัสดุอะ ครับ ครับ อันนี้ 90 บาท ท่านเขียนกล่อง 1 กิโล 1 กิโลก็ 30 บาทเลยครับเนาะ หนักก็คือก็เสี้ยงนำก็นั่นเลยครับ อันนี้เขียนชื่อ อันนี้ของท่าน อันนี้ผู้รับ ผู้รับ อ๋อ โอเคครับ โอเคครับ ၵေႃႈ ၶႃႈတႅမ်ႈတီႈၼၼ်ႈ တီႈလႂ် ၼႆႉ တီႈၼႆႈၶႃႈၼႃႇ ဢၼ်ၼႆႉ တႅမ်ႈတီႈႁဝ်း ဢၼ်ၼၼ်ႉ ဢၼ်ႁဝ်းတေသူင်ႇ ဢၼ်ႁဝ်းတေသူင်ႇၵၼ်ၼၼ်ႉ တႅမ်ႈတီႈၸဝ်ႈ ဢၼ်ၼႆႉတႅမ်ႈၸဝ်ႈ လႄႈၵေႃႈ ဢၼ်ၼႆႉတႅမ်ႈၸိုဝ်ႈပိူၼ်ႈ ဢၼ်ႁဝ်းတေသူင်ႇၵၼ်ၼၼ်ႉ တၢင်းႁိုင်ၵေႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉဝႃႈ သူင်ႇပဵၼ်ၽၢတ်ႉသတု ၼမ်ႉၼၵ်းမၼ်း 1 กิโล 30 1 กิโล 30 ၼႆႉၶႃႈၼႃႇ။ ၵေႃႈ ပေႃးဝၼ်းထီႉ 13 မႃးၶႃႈၼႃႇ တေသူင်ႇၸိူင်ႉၼႆၵႂႃႇပၼ်ၼႆၶႃႈၼႃႇ။ ပေႃးဝႃႈပဵၼ်ၵူၼ်းဢၼ်ဢမ်ႇယူႇတီႈ မေႃႇၸလေႃး ဢမ်ႇယူႇတီႈၸၼ်ႉၸွမ်ၼႆႉ ပေႃးဝၼ်းထီႉ ပပ်ႉၼၼ်ႉၼႃႇ ပပ်ႉဢၼ်ႁဝ်းဝႃႈၼႃႇ ၵူၺ်းၵႃႈ ယႃႇလိုမ်းၶႃႈၼႃႇ။ ပေႃးပဵၼ်မိူင်းတႆး ဢတိမ်ႇသူင်ႇပၼ် ၵူၺ်းၵႃႈ သူင်ႇမႃးၸွမ်းၸဝ်ႈပႃႈၼၼ်ႉပႃႈၼႆႉလႄႈ သူင်ႇမႃးဝႆႉတီႈၼၼ်ႈတီႈၼႆႈလႄႈ ၼႆလႄႈၵေႃႈ တေလႆႈလၢတ်ႈဝႆႉၶႃႈၼႃႇ ၼႂ်းၶလိပ်ႉၼၼ်ႉ ၸႂ်ႈတိုၵ်ႉႁႃမႃးလၢတ်ႈမိူဝ်ႈလဵဝ်ၼႃႇ ၵေႃႈထွမ်ႇလႆႈလီလီၶႃႈၼႃႇ။ 12 seconds later. อันนี้ต้องทำอะไรอีกเปล่าครับ เดี๋ยวถ่ายรูป อ๋อ ถ่ายรูป ที่สำคัญ ประมาณ 5 วัน ตัวนี้นะ ค่ะ ถ่ายรูปตัวนี้ไว้นะ จะได้ถ่ายเทียบหางตัวนี้ไว้เนี่ย โอเค ค่ะ เรียบร้อย เอาละครับ တေႃႈလဵဝ် ပေႃးဝႃႈတိတ်းသတိၵ်ႉၵိူဝ်ႇ ဢၼ်ၼႆႉၶႃႈၼႃႇ ပေႃးတိတ်းယဝ်ႉၵေႃႈ တေလႆႈထၢႆႇၶႅပ်းႁၢင်ႈၼႆႉဝႆႉၶႃႈဝႃႈ ပဵၼ်တီႈ ပဵၼ်သၢၵ်ႈသေႇၼၼ်ႉၶႃႈၼႃႇ။ เสร็จแล้วนะโยม เรียบร้อยค่ะ ครับ ขอบคุณครับ ၵေႃႈယဝ်ႉၵႂႃႇၶႃႈၼေႃႈ လႆႈသူင်ႇၽၢတ်ႉသတုဢဝ် ပေႃးသူင်ႇပဵၼ် EMS ၼႆႉ တေထိုင်ဝႆးဢိတ်းၼိုင်ႈၼႆၶႃႈဝႃႈ ပေႃးသူင်ႇၶိုၼ်ႈယူဝ်းယူဝ်းၵေႃႈ ဢၵၢၼ်ႇ မႂ်ႇသုင်ၶႃႈ ပေႃးသူင်ႇယူဝ်းယူဝ်းၵေႃႈ 1 ၵီႇလူဝ်ႇ ၶဝ်တေသွၼ်ႇပဵၼ် 30 ဝၢတ်ႇ ပေႃးမီးမူႇ 3 ၵီႇလူဝ်ႇၶိုင်ႈၼႆၵေႃႈ ၶဝ်တေသွၼ်ႇပဵၼ် 4 ၵီႇလူဝ်ႇၼၼ်ႉၶႃႈ။ ၵေႃႈၸဝ်ႈပဵၼ်ယၢင်ႇၼၼ်ႉ ၸဝ်ႈၵေႃႈမီး 3 ၵီႇလူဝ်ႇၶိုင်ႈ ၵေႃႈၶဝ်သွၼ်ႇၵႂႃႇပဵၼ် 4 ၵီႇလူဝ်ႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေမီးပႃးၼႆၶႃႈၼေႃႈ။